ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မီးၶၢဝ်ႇဢၼ်ပတ်းပတ်း မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈ။ မိူဝ်ႈၵၢင်ၼႂ်ၼႆႉ တဵမ်ၸဝ်ႉၼႆၶႃႈဝႃႈၼေႃႈ လႆႈယိၼ်းၶၢဝ်ႇမႃးထႅင်ႈ လွင်ႈတၢင်းဢၼ်တီႈၼႂ်းၸႄႈဝဵင်းလၢႆးၶႃႈ ၽၢႆႇမႅင်းမူၼ်းၶဵဝ်ၶဝ် ၼႄဝႃႈ RCSS ပႂ်ႉမူၵ်းယိုဝ်းၶဝ် ဢၼ်ဝႃႈၼၼ်ႉ ဢမ်ႇၸႂ်ႈလွင်ႈတႄႉ။ ၵူၺ်းၵႃႈ ဢၼ်ၶဝ်ပူၼ်ႉပႅၼ်ၼႃႈတီႈလႄႈ ၶဝ်ႈၵႂႃႇႁႃတိုၵ်း လမ်းယိုဝ်း RCSS ၼၼ်ႉ တေပဵၼ်လွင်ႈတႄႉၶႃႈ။ ၶဝ်ၵပ်းသိုပ်ႇၸၢၵ်ႈလၢတ်ႈႁႃၵၼ် လၢတ်ႈဝႃႈ ၸုမ်း RCSS ပႂ်ႉမူၵ်းယိုဝ်းႁဝ်းဢိူဝ်ႈ ၼႆဝႃႈၼေႃႈ။ သဵင်ၶဝ်ၼႆႉတႄႉ ၼႅတ်ႉၵေႃႈဢမ်ႇလီၶႃႈၼေႃႈ။ ပေႃးမႃးႁႃလၢတ်ႈၶၢဝ်ႇၵေႃႈ ၶဝ်ဢုပ်ႇၵၼ်ဝႃႈ မႃလၢႆးပႂ်ႉမူၵ်းယိုဝ်းႁဝ်းဢိူဝ်ႈ ၼႆဝႃႈ။ သဵင်ၶဝ်ၼႆႉတႄႉ ပၼ်းၼႃႇၵႃႈလမ်ဢေႃႈ ၼႆၶႃႈဝႃႈ ထၢမ်ဝႃႈၼႆ။ ၵမ်ႈၽွင်ႈတႄႉ သဵင်ႁွင်ႉ သဵင်ႁႆႈ ၸႂ်ပေႃးတေၶၢတ်ႇၵေႃႈမီး ၼႆၶႃႈဝႃႈၼႃႇ။ ၼႆၼႆႉတႄႉ ပေႃးမႃးႁႃလၢႆႉသူတ်း ပေႃးမႃးလၢတ်ႈၶၢဝ်ႇ ၼႅတ်ႉၵေႃႈဢမ်ႇပဵၼ်ၸႂ်ဢိတ်း ၼႆၶႃႈၼေႃႈ။ သဵင်ႁွင်ႉသဵင်ႁႆႈ လႆႈၼၼ်ႉမွင်းၵႂႃႇသဵင်ၵူႈတၢင်း ၼႆၶႃႈဝႃႈၼႃႇ။ ဝႃႈ မႃလၢႆးပႂ်ႉမူၵ်းယိုဝ်းႁဝ်းဢိူဝ်ႈ ၼႆၶႃႈဝႃႈ။ သူၵႂႃႇႁႃၵဝ်းပိူၼ်ႈၼႆႉမႃးၼေႃႈ။ ဢၼ်ပိူၼ်ႈသင်ႇသွၼ်သူဢၼ်တႄႉၵေႃႈ မၼ်းၵေႃႈတိုၵ်ႉဢေႇယူႇၼႃႇ။ သင်ပဵၼ်ၶႃႈႁဝ်းတႄႉ မိူဝ်းထလူမ်ႇဝၢၼ်ႈႁႆးၵမ်းလဵဝ်ၵွၼ်ႇၼႃႇ။ ဢၼ်လူင်းမႃးၼႆႉသမ်ႉ ၸႂ်ႈတႆးဢွၵ်ႇမႃးၼႃႇ။ ဢၼ်လၢတ်ႈၸၢၵ်ႈၶဝ်ၵပ်းသိုပ်ႇႁႃၵၼ် ဢၼ်ပဵၼ်တႆးၸႅတ်ႈၼၼ်ႉသမ်ႉ ပေႃးႁွင်ႉပေႃးႁႆႈၼႆၶႃႈဝႃႈၼႃႇ။ ႁႂ်ႈပေႃးႁွင်ႉပေႃးႁႆႈၼႆၶႃႈဝႃႈ ၼႂ်းၸႄႈဝဵင်းလၢႆးၶႃႈ မိူဝ်ႈၼႆႉၵၢင်ၼႂ်ၸဝ်ႉၶႃႈၼႃႇ။ ၽၢၵ်ႇတိတ်းတၢမ်းဝႆႉၶႃႈ တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းၼႆၶႃႈၼေႃႈ။ ပီႈၼွင်ႉၶဝ်တိတ်းတၢမ်းဝႆႉလႆႈၶႃႈ။ ၵွပ်ႈၼၼ်လႄႈ ဢၼ်တီႈလူင်းမႃးၵမ်းၼႆႉၼၼ်ႉၼႆ သိုၵ်းဝႃႉ UWSA ထႅမ်ႁႅင်းသိုၵ်းလူင်းမႃးၼမ်ၶႃႈ။ လူင်းမႃးၼမ်သေဢမ်ႇၵႃး ၵမ်းၼႆႉႁမ်ႉ ပႂ်ႉၵႂႃႇတိတ်းတၢမ်းတၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းမႂ်ႇၼၼ်ႉၶႃႈၼေႃႈ။ ၶႃႈႁဝ်းတေဢဝ်လူင်းဝႆႉတၢင်းၼၼ်ႉ။ ယဝ်ႉၵေႃႈ ဢၼ်တီႈၶဝ်မႃးၼႆႉ ပဵၼ်ဝႃႉၵမ်ႈပႃႈၼမ်၊ ဝႃႉၼႆႉ ႁူဝ်ပၢၵ်ႇ တေမီး 90% ၶႃႈၼႃႇ။ ဢၼ်ဢွၵ်ႇမႃးလၢတ်ႈၵႂၢမ်းလႄႈ ၵပ်းၸၢၵ်ႈႁႃၵၼ်ယူႇၼၼ်ႉ တေမီးမွၵ်ႈ 10%။ သင်ဝႃႈ 100 ၼႆၵေႃႈ SSPP ၼၼ်ႉ တေမီးယူႇ 10 ၵေႃႉ။ ၸိူဝ်းၼႆႉႁေ ပိူၼ်ႈတေဢဝ်ၶဝ်ၵႂႃႇလၢတ်ႈၵႂၢမ်း မိူဝ်ႈပိူၼ်ႈပဵၼ်ပၢင်တိုၵ်းၼၼ်ႉၵူၺ်း။ လင်သေပၢင်တိုၵ်းမႃး သင်ဝႃႈၶဝ်သုမ်းလႄႈလႆႈထွႆၼႆ ၸႃႉဢၼ်ဢွၵ်ႇၵႂႃႇလၢတ်ႈၵႂၢမ်းၼၼ်ႉ တေလႆႈလူင်းၵႂႃႇမိူင်းငရၢႆးၵမ်းသိုဝ်ႈၼႆ ဢၼ်ၼႆႉၶႃႈၼႃႇ။ ပီႈၼွင်ႉၶဝ်ဝူၼ်ႉတူၺ်းၶႃႈ၊ ပေႃးဝႃႈပိူၼ်ႈႁဵတ်းၼႆ တႆးႁဝ်းတိၵ်းတိၵ်းၼႆ SSPP ၼၼ်ႉ တေယွမ်းငိူဝ်ႈၵႂႃႇထႅင်ႈ ပီယၢဝ်းၶၢဝ်းႁိုင်ယူႇႁႃႉ၊ ဢမ်ႇၼၼ် ၵူၼ်းလႅတ်းၵူၼ်းသႅဝ်း ၼႂ်းၸုမ်း SSPP ၼၼ်ႉ တေငိူင်ႉဝႄႈႁႃႉ၊ ဢမ်ႇၼၼ် တေယူႇၽၢႆႇထုၵ်ႇမႅၼ်ႈႁႃႉၼႆ ဢၼ်ၼႆႉၵေႃႈ ယူႇတီႈၶဝ်ဝူၼ်ႉ ယူႇတီႈၶဝ်ၸဵၼ်းၸႃးၶႃႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇတိတ်းတၢမ်းဝႆႉ။ ဢၼ်ၼႆႉပဵၼ်ၶၢဝ်ႇၶိုတ်းတၼ်း တႃႇဝၼ်းထီႉ 25 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 25 ၼႆႉၶႃႈ ယၢမ်းၵၢင်ၼႂ်ၸဝ်ႉ တီႈၸႄႈဝဵင်းလၢႆးၶႃႈ။ ပွတ်းဢွၼ်ႇတွၼ်ႈၼိုင်ႈတႄႉ ၶႃႈႁဝ်းတေဢမ်ႇလၢတ်ႈၶႃႈၼေႃႈ။ ယိၼ်းၸူမ်းၼႆႉ မႂ်ႇသုင်ၵူႈၵေႃႉၶႃႈ။